မႂ်ႇသုင်ၶႃႈ မႂ်ႇသုင်ၼႆႉ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇတီႈမိူင်းၸိုင်ႈတႆးလႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထီႉ 8 2019 ၶႃႈ ၶမ်ႈၶိုၼ်းၼႆႉၼႆႉၼေႃႈ ၶၢဝ်းယၢမ်း 10 မူင်း ၼႂ်းၸိုင်ႈထႆးၼႆႉၼေႃႈ ႁူပ်ႉမႃးၺႃးၵၼ် တင်းၶၢဝ်း ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၼႆႉၵေႃႈ မႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆႉ မၼ်းပဵၼ်လွင်ႈယႂ်ႇၼႆႉၼေႃႈ ႁဝ်းၶႃႈ လူဝ်ႇလႆႈဝႆႉလမ်ႇလွင်ႈတႄႉတႄႉၼႆႉၼေႃႈ ၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၼႆႉၼေႃႈ။ တွၼ်ႈယၢင်ႇၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ဝၢၼ်ႈမိူင်းႁဝ်းၶႃႈၼႆႉၵေႃႈ တိုၵ်ႉသုၵ်ႉယုင်ႈဢွၼ်ၵၢဝ်ႇဝႆႉၼႆႉၼေႃႈ တင်းမိူင်းတႆးပွတ်းႁွင်ႇၼႆႉၶႃႈၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼႆႉ ႁဵတ်းသင်လႄႈ မၼ်းဢမ်ႇၼိမ်သဝ်းၼႆႉ ၵွပ်ႈဝႃႈ မၼ်းမီးဝႆႉ ၸုမ်းဢူၺ်းလီပွတ်းႁွင်ႇၼႆႉၶႃႈၼေႃႈ။ ၸုမ်းဢူၺ်းလီပွတ်းႁွင်ႇၼႆႉၼႆႉ ၶဝ်ၶွတ်ႇၽွတ်ႈၸုမ်းၵၼ်ဝႆႉၶႃႈ မီးဝႆႉလၢႆၸုမ်းၼႆႉၼေႃႈ။ မိူဝ်ႈဝၼ်းပူၼ်ႉမႃးၼႆႉၼေႃႈ ဝၼ်းထီႉ 15 ပူၼ်ႉမႃးၵေႃႈ လႆႈၶဝ်ႈမႃး လေႃႇတိုၵ်းၼႆႉၼေႃႈ တပ်ႉပလိၵ်ႈမၢၼ်ႈ တီႈၼွင်ၶဵဝ်ၼႆႉၼေႃႈ ပူၼ်ႉမႃး ဝၼ်းသွင်ဝၼ်းၼႆႉၼႆႉၼေႃႈ မီးၶၢဝ်ႇၵူႈဝၼ်းၼႆႉၼေႃႈ ၵူဝ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း လိုမ်းၶဝ်ၼႆႉၼေႃႈ ၵမ်းၵႂႃႇတိုၵ်းၵၼ်ၼၼ်ႉ ၵမ်းၵႂႃႇယိုဝ်းၵၼ်ၼႆႉၼႆႉၼေႃႈ တပ်ႉသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ။ ၶမ်ႈၼႆႉၼႆႉ ႁဝ်းၶႃႈတေမႃးလၢတ်ႈ မႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေမႃးတူၺ်းလွင်ႈၽွမ်ႉႁူမ်ႈၼႆႉၼေႃႈ လွင်ႈၽွမ်ႉႁူမ်ႈၼၼ်ႉၼႆႉ ႁဵတ်းသင်ၼႆႉၼေႃႈ ၸုမ်းဢူၺ်းလီပွတ်းႁွင်ႇၼႆႉ ၶဝ်ဢမ်ႇၸႂ်ႈၸၢဝ်းၶိူဝ်းလဵဝ်ၵၼ်ၼႆႉ ႁဵတ်းသင်လႄႈ ၶဝ်မႃးႁူမ်ႈႁွမ်းၵၼ်လႆႈၼႆႉၼေႃႈ။ ပဵၼ်ၵူၼ်းၸၢဝ်းၶိူဝ်း လၢႆလၢႆၸၢဝ်းၶိူဝ်းၶႃႈ။ ႁဵတ်းသင်လႄႈ ၶဝ်မႃးႁူမ်ႈႁွမ်းၵၼ်လႆႈၼႆႉ ၵွပ်ႈပိူဝ်ႈဝႃႈ ၶဝ်မီးယိူင်းဢၢၼ်းၶႃႈ မီးယိူင်းဢၢၼ်း မီးပဝ်ႉမၢႆၼႆႉၼေႃႈ။ ၵွပ်ႈဝႃႈ ၶဝ်ပဵၼ်ၸၢဝ်းၶိူဝ်းဢွၼ်ႇၶႃႈ ပဵၼ်ၸၢဝ်းၶိူဝ်းဢွၼ်ႇလႄႈ မႃးႁူမ်ႈႁွမ်းၵၼ် လၢႆလၢႆၸၢဝ်းၶိူဝ်း ဢဵၼ်ႁႅင်းၵေႃႈ တေယႂ်ႇၶိုၼ်ႈမႃးၼႆႉၼေႃႈ။ ၵွပ်ႈၼႆလႄႈ ပိူၼ်ႈႁူမ်ႈႁွမ်းၵၼ်ၼႆႉၼႆႉၼေႃႈ ၵွပ်ႈဝႃႈ ပိူၼ်ႈမီးတၢင်းယိူင်းဢၢၼ်းၼႆႉၼေႃႈ။ တၢင်းယိူင်းဢၢၼ်းၶွင်ပိူၼ်ႈၶိုဝ်း ၵၢၼ်ႁူမ်ႈႁွမ်းၵၼ်ၼႆႉၼေႃႈ မၼ်းတေႁဵတ်းႁႂ်ႈဢဵၼ်ႁႅင်းပိူၼ်ႈယႂ်ႇၶိုၼ်ႈမႃးၼႆႉၼေႃႈ။ ၵွပ်ႈသင်လႄႈ တွင်ႈမႃးႁူမ်ႈႁွမ်းၵၼ်ၼႆႉၼေႃႈ။ သင်ဝႃႈဢမ်ႇႁူမ်ႈႁွမ်းၵၼ်ၼႆႉ ယူႇၸုမ်းၽႂ်ၸုမ်းမၼ်းၼႆႉ ဢဵၼ်ႁႅင်းၶဝ်ၵေႃႈဢမ်ႇၼမ်ၼႆႉၼေႃႈ။ သင်ဝႃႈၶဝ်မႃးႁူမ်ႈႁွမ်းၵၼ်ၼႆႉ တေႁဵတ်းႁႂ်ႈဢဵၼ်ႁႅင်းၶဝ် ၼမ်မႃးတႄႉတႄႉၼႆႉၼေႃႈ။ မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ ပေႃးမႃးထတ်းသၢင်တူၺ်းၼႆႉၼေႃႈ တၢင်းႁဵတ်းတၢင်းသၢင်ႈၶွင် ၸုမ်းဢူၺ်းလီပွတ်းႁွင်ႇၼႆႉၼႆႉၼေႃႈ မိူၼ်ၼင်ႇဝႃႈ ၶဝ်တေၶႂ်ႈၼႄ ၼမ်ႉၵတ်ႉတၢင်းၶႅၼ်ႇၶဝ်ၼႆႉၼေႃႈ ဝႃႈ ၶဝ်ၼႆႉဢမ်ႇၵူဝ်ၽႂ်ၼႆႉၼေႃႈ ဢမ်ႇၵူဝ်ၵိၼ်ၽႂ်ၼႆႉၼေႃႈ။ တေႃႈၼင်ႇ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၵေႃႈ ယိုဝ်းၼႆႉၼေႃႈ ၶဝ်ၵေႃႈ တေၶႂ်ႈၼႄၽၢင်ႁၢင်ႈသိုၵ်းၶဝ် တေၶႂ်ႈၼႄၼမ်ႉၵတ်ႉတၢင်းၶႅၼ်ႇၶဝ်ဝႆႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပဵၼ်ဢၼ်လီလႆႈ ဝူၼ်ႉတူၺ်းတႄႉတႄႉၼႆႉၼေႃႈ။ မၼ်းပဵၼ်လွင်ႈသင် ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈဢွၼ်ၵၼ်ႁဵၼ်းႁူႉၵႂႃႇၼႆႉၼေႃႈ။ ၶႂ်ႈယွၼ်းၽၢၵ်ႇထိုင် ပီႈၼွင်ႉတႆးႁဝ်းၶႃႈၵေႃႈလီၼႆႉၼေႃႈ ပႃႇတီႇၵၢၼ်မိူင်းတႆးႁဝ်းၶႃႈၵေႃႈလီၼႆႉၼေႃႈ လႄႈၵေႃႈ တပ်ႉသိုၵ်းတႆးႁဝ်းၶႃႈၵေႃႈလီၼႆႉ ႁဝ်းၶႃႈ လူဝ်ႇလႆႈဢွၼ်ၵၼ် တဵမ်ၽွမ်ႉဝႆႉယဝ်ႉၼႆႉၼေႃႈ။ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ႁၢင်ႈႁႅၼ်း တူဝ်ႈတၼ်း တႃႇတေ ႁပ်ႉမိုဝ်းၽူႈၶဵၼ်ၼႆႉၼေႃႈ။ ႁဵတ်းသင်လႄႈ ႁဝ်းၶႃႈ လူဝ်ႇလႆႈႁၢင်ႈႁႅၼ်းဝႆႉၼႆႉ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၽူႈၶဵၼ်ႁဝ်းၶႃႈၼၼ်ႉ မီးဝႆႉတဵမ်ဝၢၼ်ႈတဵမ်မိူင်းၵႂႃႇသဵင်ႈယဝ်ႉၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ မၼ်းတေပဵၼ် ၽူႈၶဵၼ်ႁဝ်းၶႃႈၼၼ်ႉၵေႃႈ ပဵၼ်သိုၵ်းမၢၼ်ႈၵူၺ်းၼႆႉၼေႃႈ။ တေႃႈၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ မၼ်းဢမ်ႇၵႃးသိုၵ်းမၢၼ်ႈယဝ်ႉၼႆႉၼေႃႈ မီး တင်းၼမ်တင်းလၢႆၼႆႉၼေႃႈ တီႈပဵၼ်ၽူႈၶဵၼ်ႁဝ်းၶႃႈ။ သင်ဝႃႈႁဝ်းၶႃႈ ဢမ်ႇၶတ်းၸႂ် ႁူမ်ႈႁႅင်း ႁူမ်ႈဢၼ်ၼႆႉၵၼ်ၼႆႉၼေႃႈ ႁူမ်ႈမိုဝ်းၵၼ်ၼႆႉၼေႃႈ ႁဝ်းၶႃႈ ဢမ်ႇၶတ်းၸႂ် တႃႇတေႁူမ်ႈမိုဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈၼႆႉၵေႃႈ ႁဝ်းၶႃႈ တေတူၵ်းလိုၼ်းပိူၼ်ႈယဝ်ႉၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ပဵၼ်တပ်ႉသိုၵ်းႁဝ်းၶႃႈၵေႃႈလီ ဢၼ်ပဵၼ်ပႃႇတီႇၵၢၼ်မိူင်းႁဝ်းၶႃႈၵေႃႈလီၼႆႉ ၵၢၼ်ႁူမ်ႈမိုဝ်းႁဝ်းၶႃႈၼၼ်ႉၼႆႉ မၼ်းဢမ်ႇၶိုပ်ႈၼႃႈၼႆႉၼေႃႈ မၼ်းဢမ်ႇၵႂႃႇတၢင်းၼႃႈၼႆႉၼေႃႈ မၼ်းၵေႃႈယူႇဝႆႉတီႈၵဝ်ႇၵူၺ်းၼႆႉၼေႃႈ။ ႁဝ်းၶႃႈ လူဝ်ႇလႆႈၶတ်းၸႂ်ယဝ်ႉၼႆႉၼေႃႈ ၶတ်းၸႂ်ႁႂ်ႈပေႃး ႁူမ်ႈမိုဝ်းၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ။ မိူၼ်ၸိူင်ႉႁဝ်းၶႃႈဝႃႈ ပႃႇတီႇၵၢၼ်မိူင်းၼႆႉၵေႃႈ ႁႂ်ႈမီးပႃႇတီႇၵၢၼ်မိူင်းဢၼ်လဵဝ်ၼႆႉၼေႃႈ။ တပ်ႉသိုၵ်းႁဝ်းၶႃႈၼႆႉၵေႃႈ ႁႂ်ႈမီးတပ်ႉသိုၵ်းဢၼ်လဵဝ်ၵူၺ်းၼႆႉၼေႃႈ။ ႁဝ်းၶႃႈတေလႆႈဢဵၼ်ႁႅင်းယႂ်ႇၶိုၼ်ႈမႃးတင်းၼမ်ၼႆႉၼေႃႈ။ သင်ဝႃႈႁဝ်းၶႃႈႁဵတ်းၼၼ်ၼႆႉ မိူၼ်ၸိူင်ႉပိူၼ်ႈဝႃႈၼၼ်ႉၼႃႇ မိူၼ် ၼိုင်ႈၼမ်ၼိုင်ႈလီၼႆႉၶႃႈၼေႃႈ။ ၼၼ်ႉယဝ်ႉၶႃႈ။ ၵူၼ်းၼမ်ၼႆႉပိူၼ်ႈၵူဝ်ၼႆႉၶႃႈၼေႃႈ၊ ၵူၼ်းဢေႇၼႆႉပိူၼ်ႈၵူဝ်ၶႃႈ။ သင်ဝႃႈႁဝ်းၶႃႈဢမ်ႇႁူမ်ႈႁွမ်းၵၼ်လႆႈၼႆႉ ႁဝ်းၶႃႈတေတူၵ်းလိုၼ်းပိူၼ်ႈယဝ်ႉၼႆႉၼေႃႈ။ ၵွပ်ႈဝႃႈ ၸၢဝ်းၶိူဝ်းဢွၼ်ႇၶဝ် ပိူၼ်ႈလႆႈႁူမ်ႈမိုဝ်းၵၼ် မိူၼ်ၼင်ႇတီႈလႆႈႁၼ်ယူႇယၢမ်းၽွင်းမိူဝ်ႈလဵဝ်ၼႆႉၼေႃႈ၊ မိူၼ်ၼင်ႇ တပ်ႉသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ၊ ပိူၼ်ႈဢမ်ႇၸႂ်ႈၸၢဝ်းၶိူဝ်းလဵဝ်ၵၼ်ၼႆႉ တႄႉပိူၼ်ႈၵေႃႈမႃးႁူမ်ႈႁွမ်းၵၼ်လႆႈၼႆႉၼေႃႈ။ ႁဵတ်းသင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မိူၼ်တပ်ႉသိုၵ်းႁဝ်းၶႃႈၵေႃႈလီ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈလီၼႆႉ ႁဝ်းၶႃႈပဵၼ်ၵူၼ်းတႆးမိူၼ်ၵၼ် ၵႂၢမ်းၵေႃႈပွင်ႇၵၼ်ၼႆႉၼေႃႈ။ ႁဵတ်းသင်ႁဝ်းၶႃႈဢမ်ႇႁူမ်ႈႁွမ်းၵၼ်လႆႈၼႆႉ ႁဝ်းၶႃႈ လူဝ်ႇလႆႈဢွၼ်ၵၼ်မႃး မူၼ်ႉမႄးၶိုၼ်းယဝ်ႉၼႆႉၼေႃႈ။ ဢွၼ်ၵၼ်မႃးမူၼ်ႉမႄး မႃးဝူၼ်ႉၶိုၼ်း မိူဝ်ႈၵွၼ်ႇပူၼ်ႉမႃး တေႃႇထိုင်ယၢမ်းၽွင်းမိူဝ်ႈလဵဝ်ၼႆႉၼေႃႈ။ ႁဵတ်းသင်ႁဝ်းၶႃႈဢမ်ႇႁူမ်ႈႁွမ်းၵၼ်လႆႈၼႆႉၼၼ်ႉ လီဢွၼ်ၵၼ်ဝူၼ်ႉဝႆးဝႆးၼႆႉၼေႃႈ၊ ယႃႇပေႁႂ်ႈတူၵ်းလိုၼ်းၼႆႉၼေႃႈ။ ႁဝ်းၶႃႈ သင်ဝႃႈႁဝ်းၶႃႈတူၵ်းလိုၼ်းၵႂႃႇၼႆ ႁဝ်းၶႃႈၵေႃႈ တေဢမ်ႇၶိုတ်းပိူၼ်ႈယဝ်ႉၼႆႉၼေႃႈ၊ ပိူၼ်ႈတေၵႂႃႇပႅတ်ႈႁဝ်းယဝ်ႉၼႆႉၶႃႈၼေႃႈ။ ႁဵတ်းသင်ၵေႃႈႁဵတ်းဝႆးဝႆးၼႆႉၼႃႇ၊ မိူၼ်ၼင်ႇ ၵႂၢမ်းၵေႃႈထၢမ်မႃးၵွၼ်ႇမီးဝႆႉၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇႁဵတ်းဝႆးဝႆးၵေႃႈ တေဢမ်ႇတၼ်းပိူၼ်ႈယဝ်ႉၼႆႉၼေႃႈ။ ႁဝ်းၶႃႈ တေမႃးၼွၼ်းလပ်းၽၼ်လီယူႇၼႆႉၼေႃႈ၊ ဢွၼ်ၵၼ်ၼွၼ်းလပ်းၼွၼ်းၽၼ်ယူႇၼႆႉၼေႃႈ။ ယူႇတိၵ်းတိၵ်းတႄႉ တေဢမ်ႇတၼ်းၶိုတ်းပိူၼ်ႈယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈ တေလႆႈဢွၼ်ၵၼ်ၶတ်းၸႂ် တႃႇတေလႆႈမႃးႁူမ်ႈ တႃႇတေလႆႈမႃးႁူမ်ႈပွင်ၵၼ်ၼႆႉၼေႃႈ။ မိူၼ်တပ်ႉသိုၵ်းႁဝ်းၶႃႈၼႆႉၵေႃႈ ႁႂ်ႈမီးတပ်ႉသိုၵ်းဢၼ်လဵဝ်ၼႆႉၼေႃႈ။ ပႃႇတီႇၵၢၼ်မိူင်းႁဝ်းၶႃႈၼႆႉၵေႃႈ ႁႂ်ႈမီးပႃႇတီႇၵၢၼ်မိူင်းဢၼ်လဵဝ်ၵူၺ်းၼႆႉၼေႃႈ။ ၵွပ်ႈၼၼ်လႄႈ ယွၼ်းၽၢၵ်ႇထိုင် တပ်ႉသိုၵ်းႁဝ်းၶႃႈၵေႃႈလီ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈလီၼႆႉၼေႃႈ ႁႂ်ႈဢွၼ်ၵၼ်ႁူမ်ႈႁွမ်း ႁူမ်ႈမိုဝ်းၵၼ်ၵႂႃႇလႆႈယဝ်ႉၼႆႉၼေႃႈ။ ႁဝ်းၶႃႈ မိူဝ်ႈၼႆႉႁဝ်းၶႃႈမႃးတူၺ်းၶၢဝ်ႇ ပၢင်တိုၵ်း ၼႂ်းမိူင်းတႆးပွတ်းႁွင်ႇၼႆႉၶႃႈၼေႃႈ၊ ၼႂ်းၸိုင်ႈတႆးပွတ်းႁွင်ႇၼႆႉၶႃႈၼေႃႈ။ မိူဝ်ႈၼႆႉၶႃႈ ၽွင်းယၢမ်းၵၢင်ၼႂ်ၼႆႉၼေႃႈ 10 မူင်းပၢႆၼႆႉၼေႃႈ ၸုမ်းဢူၺ်းလီပွတ်းႁွင်ႇၼႆႉၶႃႈၼေႃႈ၊ တပ်ႉသိုၵ်းဢူၺ်းလီပွတ်းႁွင်ႇၼႆႉၶႃႈ ႁဵတ်းပၢင်တိုၵ်းၽၢႆႇလဵဝ်ၼႆႉၼေႃႈ တီႈႁိမ်းဝဵင်းလႃႈသဵဝ်ႈၼႆႉၼေႃႈ လႆႈပွႆႇမၢၵ်ႇလူင်ၼႆႉၼေႃႈ ပွႆႇမၢၵ်ႇလူင်သႂ်ႇၶူဝ်ၼႆႉၼေႃႈ တူၵ်းသႂ်ႇၶူဝ်ၶႃႈ ႁဵတ်းႁႂ်ႈၶူဝ်လႆႈလူႉလႅဝ်ၵႂႃႇၼႆႉၼေႃႈ။ ၶူဝ်ဢၼ်မီးၼႂ်းၵႄႈၵၢင် ၸႄႈဝဵင်းလႃႈသဵဝ်ႈလႄႈ ဝဵင်းၵုၼ်လူင်ၼႆႉၼေႃႈ သွင်ဢွင်ႈတီႈၼႆႉၼေႃႈ ဢဝ်ၵွင်ႈလူင်ယိုဝ်းသႂ်ႇပႃး ၸုမ်းပရႁိတၼႆႉၼေႃႈ ဢဝ်ၵွင်ႈလူင်ယိုဝ်းသႂ်ႇၶူဝ်ၶႃႈ ယဝ်ႉၵေႃႈယိုဝ်းသႂ်ႇပမ်ႉၼမ်ႉမၼ်းၼႆႉၼေႃႈ မၢၵ်ႇၵႂႃႇတူၵ်းသႂ်ႇပမ်ႉၼမ်ႉမၼ်းၶႃႈ။ ပမ်ႉၼမ်ႉမၼ်းၼႆႉ ၾႆးမႆႈၼႆႉၼေႃႈ ၾႆးမႆႈၵႂႃႇၼႆႉၼေႃႈ လႆႈၾႆးမႆႈၵႂႃႇ ၵမ်းၼႆႉ တေမီးၸုမ်းၵူၼ်းၼုမ်ႇၼႆႉၼေႃႈ ပရႁိတၼႆႉၼေႃႈ ၶဝ်ဢဝ်ၵႃးႁႃႉ တႃႇတေမႃးၸွႆႈၵူၼ်းပၢႆႈၽေးၼႆႉၼေႃႈ။ ၵူၼ်းပၢႆႈၽေးၵေႃႈ မီးဝႆႉတင်းၼမ်ၼႆႉ။ ၸုမ်းၵူၼ်းၼုမ်ႇ ပရႁိတၼႆႉၼေႃႈ တီႈဢဝ်ၵႃးတေမႃးၸွႆႈၵူၼ်းပၢႆႈၽေးၼႆႉၼေႃႈ သမ်ႉလႆႈၺႃး ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ဢဝ်မၢၵ်ႇၵွင်ႈ ဢဝ်ၵွင်ႈယိုဝ်းမႃးၼႆႉၼေႃႈ ယိုဝ်းသႂ်ႇၵႃး ၵူၼ်းၼုမ်ႇပရႁိတၼႆႉၼေႃႈ ႁဵတ်းႁႂ်ႈ ႁူဝ်ပဝ်ႈၵူၼ်းၼုမ်ႇပရႁိတ ၸိုဝ်ႈ ဢူးထုၼ်းမိၼ်းၼႆႉၼေႃႈ လႆႈတၢႆၵႂႃႇၼႆႉၼေႃႈ လႆႈတၢႆၵႂႃႇတီႈ ၼႂ်းပၢင်တိုၵ်းၼႆႉၼေႃႈ။ ၵွပ်ႈဝႃႈ ဢဝ်ၵႃးတႃႇတေမႃးၸွႆႈၵူၼ်းပၢႆႈၽေးၼႆႉၼေႃႈ တႃႇတေဢွၵ်ႇၵႂႃႇၼႂ်းပၢင်တိုၵ်းၼႆႉၼေႃႈ ၵူၺ်းၵႃႈ သမ်ႉၺႃးၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ဢဝ်ၵွင်ႈယိုဝ်းသႂ်ႇၵႃး လုင်းထုၼ်းမိၼ်းၼႆႉၼေႃႈ ၵေႃႈလႆႈလူႉတၢႆၵႂႃႇၼႂ်းၵႄႈပၢင်တိုၵ်းၼႆႉၼေႃႈ။ ဢေႃႈၶႃႈ ၼႆႉၶႃႈ။